ဢူဝ်ႇၶေႇ မႂ်ႇသုင်ပီႈပီႈၼွင်ႉၼွင်ႉၶဝ်တင်းသဵင်ႈၶႃႈၼေႃႈ။ လႄႈၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈပီႈၼွင်ႉၼွင်ႉၶဝ် ၽူႈသူၼ်ၸႂ်ၶဝ်ႈမႃးလဵပ်ႈႁဵၼ်း လႆႈလုမ်းႁဝ်းၶႃႈၼေႃႈ။ ဢေႃႈၶႃႈ တွၼ်ႈၼႆႉၵေႃႈ တေပဵၼ်တွၼ်ႈသီႇယဝ်ႉၶႃႈၼေႃႈ။ ၸမ်ယဝ်ႉမႃးလွႆးလွႆးၵၼ်ၼေႃႈ တွၼ်ႈတႃႇပိုၼ်ႉထၢၼ် ပေႇသိၵ်ႉမၼ်းလွႆးလွႆးၼၼ်ႉ။ တွၼ်ႈသၢမ်ၼၼ်ႉ ၶဝ်လႆႈသပ်းလႅင်းၵႂႃႇတၢင်းၼိူဝ်ၼႆႉမူတ်းယဝ်ႉၶႃႈၼေႃႈ။ ၵေႃႈ တွၼ်ႈသီႇၼႆႉ ၶဝ်ၶိုၼ်းတေၵႂႃႇသပ်းလႅင်းတေႃႇထႅင်ႈဢိတ်း တီႈဢၼ်ၼႆႉၶႃႈၼေႃႈ တီႈဢၼ် ၼွႆႉသ်ၶဝ်ၸိူဝ်းၼႆႉ။ ဢေႃႈၶႃႈ ၸွမ်းၼင်ႇဢၼ်ဝႃႈၵၼ်ၼၼ်ႉၶႃႈၼေႃႈ ပေႃးႁဝ်းထၢႆႇၶႅပ်းႁၢင်ႈမႃးၼႆႉ မၼ်းတေမီးလမ်လမ် မိၵ်းမိၵ်းမွၵ်ႈမွၵ်ႈၼၼ်ႉ ႁဝ်းမႃးၵႄႈလႆႈၶႃႈၼႃႇ။ မိူၼ်ၸိူင်ႉႁဝ်းလူဝ်ႇသုမ်းၶဝ်ႈမႃးတူၺ်း မၼ်းတေႁၼ်ဝႆႉမိၵ်းမိၵ်းမွၵ်ႈမွၵ်ႈၼႆႉ ႁဝ်းတေမႃးၵႄႈတီႈၼႆႈၶႃႈၼေႃႈ။ ဢၼ်ၼႆႉႁွင်ႉဝႃႈ ၼွႆႉသ် ၼႆၶႃႈၼႃႇ။ သင်ၸိူဝ်ႉဝႃႈႁဝ်းၽုၺ်ႇ ဢၼ်ႁဝ်းၵႂႃႇသႂ်ႇတီႈၼႆႈဢိတ်းၼႆႉ မၼ်းတေမီးမိၵ်းမိၵ်းမႅၵ်ႈမႅၵ်ႈဝႆႉ ပဵၼ်ၸိူင်ႉၼႆၶႃႈၼႃႇ။ တီႈၼႆႈႁဝ်းလၢၵ်ႈၶိုၼ်ႈမႃးၵေႃႈ မၼ်းၵေႃႈတေႁၢႆၵၼ်ၵေႃႈ ၵူၺ်းၵႃႈ တီႈၼႆႈၼႆႉ ဢိင်ၼိူဝ်ၾၢႆႇၶႅပ်းႁၢင်ႈႁဝ်းၼႆၶႃႈၼေႃႈ။ ဢၼ်ႁဝ်းထၢႆႇမႃးၼၼ်ႉ ယဝ်ႉၵေႃႈ ၵွင်ႈထၢႆႇႁဝ်း ၾၢႆႇဢၼ်ႁဝ်းထၢႆႇမႃးၼၼ်ႉၼႃႇၶႃႈၼေႃႈ။ ပေႃးဝႃႈမၼ်းၾၢႆႇယႂ်ႇၼႆၵေႃႈ မၼ်းၵေႃႈၸၼ်လႆႈၶိုၼ်ႈသုင်၊ ၾၢႆႇလဵၵ်ႉၼႆၵေႃႈ ၸၼ်ၶိုၼ်ႈၼႃႇၵေႃႈ ဢမ်ႇလီတူၺ်းၶႃႈၼႃႇ။ မၼ်းတေပဵၼ်ၸိူင်ႉၼႆ မၼ်းပေႃးမီးမိတိၶႃႈၼေႃႈ၊ ပဵၼ်မိူၼ်ၵႃႇတုၼ်းၵႂႃႇ။ ပေႃးႁဝ်းမႃးသႂ်ႇဢၼ်တီႈၼႆႈတၢင်းၼိူဝ်ၶႃႈ ၶႅၼ်းႁႆႈၶႃႈၼေႃႈ။ ၶျႃႉပႅတ်ႈၼႆႉ ပေႃးႁႆႈၵႂႃႇတိုၵ်းတိုၵ်းၼႆႉ ဝႃႈထၢၼ်ႇဢၼ်ၶီႈလိၼ်ၼမ်ႉမၼ်းၼေႃႈၶႃႈၼႃႇ၊ ဢမ်ႇၶႂ်ႈႁႂ်ႈႁူႉဝႃႈပဵၼ်ၵူၼ်းဢီႈသင်ၶႃႈၼႃႇ။ ၵူၺ်းၵႃႈၵေႃႈ မၼ်းတေဢမ်ႇပေႃးၶူမ်းၶႃႈ၊ ၵေႃႈတူၺ်းလႆႈယူႇ ၵူၺ်းၵႃႈႁဝ်းလူဝ်ႇတူၺ်းတူၺ်းသႂ်ႇဢဝ်ၶႃႈၼေႃႈ။ တီႈၼႆႈ ၵေႃႈပေႃးပဵၼ်ဢၼ်ၼႆႉၶႃႈ ႁဝ်းလႆႈထၢႆႇၾၢႆႇရေႃးမႃး လႄႈ တီႈၼႆႈ ၶႂ်ႈဝႃႈၸၼ်လႆႈၶိုၼ်ႈၼႃႇ။ ၵူၺ်းၵႃႈ ဢၼ်ပေႃးၶႃႈထၢႆႇၸေႇပႅၵ်ႉမႃးၼႆႉတႄႉ ၵမ်ႈၼမ်ၼႆႉတႄႉ ပူၼ်ႉ 30 ပၢႆၼႆႉၶႃႈ။ ၵေႃႈတူၺ်းတူၺ်းၾၢႆႇ ဢဝ်သုမ်းတူၺ်းၶႃႈၼေႃႈ။ ပေႃးဝႃႈမၼ်းပႆႇၶဝ်ႈလႆႈတိုၵ်းၼႆၵေႃႈ ၸၼ်ၶဝ်ႈလႆႈၸမ်ၼႆၵေႃႈ ၶိုၼ်းမႄးတီႈၼႆႈၶႃႈၼေႃႈ။ မိူၼ်ၸိူင်ႉသပ်းလႅင်းၵၼ်ၼႂ်းတွၼ်ႈၼိုင်ႈၼၼ်ႉ ဢေႃႈၶႃႈ။ တီႈၼႆႈၼႆႉၵေႃႈ တေပဵၼ်ၼွႆႉသ် ၵေႃႈၶိုၼ်းမႃးမႄးၸွမ်းသမုတ်ႉ ၸွမ်းဢီႈသင်ၸိူဝ်းၼႆႉၵေႃႈ မၼ်းၵေႃႈတေလီတူၺ်းမႃးလူၺ်ႈၵဝ်ႇၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉတီႈၼႆႈၼႆႉ လူင်းၵႂႃႇထႅင်ႈၼႆႉ ပၼ်ၼႆႉ ပေႃးဝႃႈမၼ်းၵိၼ်တီႈၼႆႉၼႆႉ ႁဝ်းဢဝ်ဝႆႉႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈမၼ်း ႁဵတ်းၸိူင်ႉၼႆဝႆႉၵေႃႈလႆႈ။ ဢေႃႈၶႃႈ ႁဝ်းၵေႃႈတူၺ်းထႅင်ႈတီႈဢၼ် လႅၼ်းၶေႃႇရႅၵ်ႉသျိၼ်း တီႈၼႆႈၼႆႉ ပႆႇၸႂ်ႈတူဝ်ၼႆႉၶႃႈ။ တီႈ ထရၢၼ်ႉသ်ၾွမ်ႇ ၼႆႉၶႃႈၼေႃႈ။ တီႈ ထရၢၼ်ႉသ်ၾွမ်ႇ ၼႆႉသမ်ႉ မၼ်းတေမႄးပၼ် မိူၼ်ၸိူင်ႉၶႅပ်းႁၢင်ႈႁဝ်း မိူၼ်ၸိူင်ႉႁဝ်းၶႃႈလႆႈ ဢႅင်ႇၵိူဝ်ႇ မၼ်းၶိုၼ်း ပဵၼ်ႁိုင်ဝိတ်ႉပဵဝ်ႇဝႃႈ ၼႂ်းၵွင်ႈထၢႆႇႁဝ်း မၢင်ဢၼ်လႅၼ်းမီးၶႃႈၼႃႇ မၼ်းပဵၼ်လႅၼ်းၵႂၢင်ႈၵၼ်ၼႆ ႁဝ်းၶိုၼ်းမႄးပဵၼ် ဢႅင်ႇၵိူဝ်ႇ မႃးၸိူင်ႉၼႆၵေႃႈလႆႈ။ ၵူၺ်းၵႃႈ ၶႅပ်းႁၢင်ႈႁဝ်းၼႆႉ သမ်ႉတေဝိတ်ႉတေဝဵဝ်ႈၵႂႃႇၶႃႈၼေႃႈ တီႈၼႆႈ။ သင်ၸိူဝ်ႉဝႃႈ ၶႂ်ႈမႄးၼႆၵေႃႈလႆႈ ႁဝ်းတေၶႂ်ႈဢွၵ်ႇဝိၼ်ႇတၢင်းသၢႆႉတၢင်းၶႂႃၼႆႉ ၵမ်ႈၼမ်ဢၼ် ၵမ်ႈၼမ်ၶဝ်ထၢႆႇမႃးတႄႉၵေႃႈ ပႆႇလႆႈယၢမ်ႈမႃးႁဵတ်းတူၺ်းၶႃႈၼေႃႈ တီႈၼႆႈ။ မၼ်းတေမီးၶႃႈၼႃႇ ပေႃးလႅၼ်းဝၢႆးၼႆႉ မၼ်းတေႁဵတ်းၵႂၢင်ႈ မၼ်းၶႅပ်းႁၢင်ႈတေၵူင်ႇၼႆႉ ႁဝ်းၶိုၼ်းမႃးတိုတ်ႉႁႂ်ႈမၼ်းသိုဝ်ႈၶိုၼ်းၼႃႇ တီႈၼႆႈၵေႃႈ သင်ၸိူဝ်ႉဝႃႈ ၶႂ်ႈမႃးမႄးၵေႃႈ ဢူဝ်ႇၶေႇၵေႃႈၶႃႈ တီႈဢၼ်ၼႆႉၶႃႈၼေႃႈ။ ၵေႃႈထႅင်ႈဢၼ်ၼိုင်ႈၶႃႈၼေႃႈ တီႈဢၼ်ၼႆႉၵေႃႈ လႆႈတေလႆႈၸႂ်ႉၼမ်ၶႃႈၼေႃႈ ဢႅပ်ႉၾႅၵ်ႉ လူင်းမႃးတီႈ ဢႅပ်ႉၾႅၵ်ႉၼႆႉ ၽုၺ်ႇလူင်းမႃးၼႆႉ တေပဵၼ် ဝိၼ်းထဵတ်ႉ ၸိူင်ႉၼႆၶႃႈၼေႃႈ။ ပေႃးပိၵ်ႉဝႆႉၼႆႉ ဢၼ်ၸိူင်ႉၼႆၼႆႉ မိူဝ်ႈၵႆႈၶႃႈလႆႈသႂ်ႇဢိတ်းၼၼ်ႉၼႃႇ ပေႃးႁဝ်းၽုၺ်ႇ ပေႃးႁဝ်းမႃးသႂ်ႇတၢင်းၼႆႉၼႆႉ ၸၼ်မႃးတၢင်းၼႆႉၼႆႉ မၼ်းတေမီးသီၶၢဝ်ၶၢဝ် မၼ်းတေပဵၼ်ၾိလ်ႇတႃႇဢၼ်ၶႃႈၼေႃႈ ၼႆႉပဵၼ်ႁွင်ႉဝႃႈ ဝိၼ်းထဵတ်ႉ ၼႆၶႃႈၼႃႇ။ ပေႃးႁဝ်းၸၼ်မႃးတၢင်းၼႆႉၼႆႉ မၼ်းတေႁဵတ်းႁႂ်ႈၶႅပ်းႁၢင်ႈႁဝ်းၼၼ်ႉၼႃႇ မၼ်းတေမႃးၸႅင်ႈၵိုင်ႇၵၢင်ၼႆႉ တၢင်းလင်ၸိူင်ႉၼႆ တေသုမ်ႇဢုမ်ႈၶိုမ်း ဢုမ်ႈၶိုမ်းဝႆႉၶႃႈၼေႃႈ ၸိူင်ႉၼႆ တေလမ်ဝႆႉ မၼ်းတေႁဵတ်းႁႂ်ႈ သင်ၸိူဝ်ႉႁဝ်းတိုတ်ႉမႃးႁႅင်းၼႃႇ ၵေႃႈတေပဵၼ်ၵၼ်ၸိူင်ႉၼႆ။ ၵေႃႈပေႃးႁဝ်းဢဝ်မႃးဢုမ်ႈၶိုမ်း တၢင်းၼႂ်းမၼ်းတေၸႅင်ႈၵိုင်ႇၵၢင်ၼႆႉ ၶိုဝ်းၸွမ်းၸဵင်ႇၸိူင်ႉၼႆ တေလမ်ၵႂႃႇဝႆႉၸိူင်ႉၼႆၶႃႈၼႃႇ။ ၸၼ်မႃးၸိူင်ႉၼႆ သႂ်ႇၸိူင်ႉၼႆလႆႈၶႃႈ။ ၸိူင်ႉၼႆၶႃႈၼေႃႈ ၶိုၼ်းမႄးၵေႃႈ ၸႂ်ယဵၼ်ယဵၼ်ၼႆၵေႃႈ ၶိုၼ်းမႄးတူၺ်း မိူၼ်ၸိူင်ႉၼႆ ႁဵတ်းႁႂ်ႈမၼ်းမီးမိတိမႃး မီးဢူင်ႇၵေႃႈၶႃႈၼႃႇၼေႃႈ။ တီႈၶိုင်ႈၵၢင်ၼႆႉၵေႃႈ တေႁဵတ်းၶၢဝ်ၶၢဝ်ဝႆႉ ပဵၼ်ၸိူင်ႉၼႆၶႃႈ။ တီႈၼႆႈတေပဵၼ်တီႈ ဢႅပ်ႉၾႅၵ်ႉ ၼႆၶႃႈၼေႃႈ။ မၼ်းတေပဵၼ် post vintage တီႈၼႆႈၶႃႈၼႃႇ။ ဢေႃႈၶႃႈ ၵမ်ႈၼမ်တႄႉၵေႃႈ တေမီးမွၵ်ႈၵၼ်ၼႆၵူၺ်းၶႃႈၼေႃႈ။ ဢၼ်ၶႅပ်းႁၢင်ႈဢၼ်ၼႆႉ ဢၼ်ပေႃးၶႃႈမႃးႁဵတ်းတႄႉၼႆၵေႃႈ တေၶွပ်ႈတူၺ်းႁေ ၵေႃႈၶိုၼ်းမႃးသႂ်ႇသီ ပေႃးဝႃႈမၼ်းႁိူဝ်ႈၼႃႇၼႆၵေႃႈ ၶိုၼ်းမႃးလူတ်းႁၢႆးလၢႆးလူင်းႁေ ပေႃးဝႃႈမၼ်းလမ်ၼႃႇၼႆၵေႃႈ တၢင်းမၼ်းၸႅင်ႈၼႆၵေႃႈ ၶိုၼ်းၽုၺ်ႇလဵၼ်း သျႄးတူဝ်းၼႆႁေ လႄႈၵေႃႈၶိုၼ်းမႃးသႂ်ႇသီႁေ လႄႈၵေႃႈမႃးလဵၼ်းသီ ၸွမ်းၸိူင်ႉၼႆႁေၼႆၶႃႈၼေႃႈ။ လႄႈၵေႃႈမႃးတူၺ်းတီႈဢၼ် မၼ်းတေမီးထႅင်ႈၼေႃႈ ၶိူပ်ႉထူၼ်းၼႆၶႃႈၼႃႇ ပဵၼ်လၢႆး ပဵၼ်ဢီႈသင်ဢၼ်ၸိူင်ႉၼႆ သျႄးတူဝ်းၼႆႉ ၵေႃႈတေပဵၼ်တီႈမိူဝ်ႈၵႆႈၼႆႉ ဢဝ်ၶိုၼ်းမႃးမႄးပၼ်ၸွမ်းၼႆႁေၼႃႇ။ ယဝ်ႉၵမ်းလိုၼ်းသုတ်း ပႆႇလိုၼ်းသုတ်းၶႃႈၼႃႇ ယဝ်ႉၵေႃႈၶိုၼ်းမႃးမႄးပၼ်ၸွမ်း ၸွမ်းၼွႆႉ ၸွမ်းဢီႈသင်မၼ်းၸိူင်ႉၼႆႁေၼႆၵေႃႈတေဢူဝ်ႇၶေႇၶႃႈၼႃႇ။ ၶိုၼ်းမႃး ယဝ်ႉၵေႃႈတီႈ ဢႅပ်ႉၾႅၵ်ႉၼႆႉၵေႃႈ ပေႃးၶႂ်ႈသႂ်ႇပဵၼ်ဝိၼ်းထဵတ်ႉ မၼ်းၵေႃႈသႂ်ႇ ပေႃးဢမ်ႇသႂ်ႇၵေႃႈယဝ်ႉ ၵေႃႈၶႂ်ႈလႆႈၵေႃႈႁိုဝ်ၵေႃႈ ၶွပ်ႈဢဝ်ၵႂႃႇတီႈၼႆႈ ၶႅပ်းႁၢင်ႈမၼ်းၵေႃႈ ၸိူင်ႉၼႆႁႄႉၼႆၶႃႈၼႃႇ။ ယဝ်ႉၵေႃႈ တီႈၼႆႈၶႃႈၼႃႇ သင်ၸိူဝ်ႉဝႃႈ ႁဝ်းႁဵတ်းၶႅပ်းႁၢင်ႈႁဝ်းၼႆႉ ႁဝ်းထၢႆႇမႃးသီႇၽုင်ႇၼႆ ပဵၼ်ထူၼ်းလဵဝ်ၵၼ်ၼႆ ၶႂ်ႈၵႂႃႇႁဵတ်းၵမ်းလႂ်ၵမ်းၼၼ်ႉၼႆ ႁဝ်းၵွပ်ႉပီႇ ၵွပ်ႉပီႇဢဝ်တီႈၼႆႈ ၶိုၼ်း မိူၼ်ၸိူင်ႉဝႃႈ ႁဝ်းႁဵတ်းၶႅပ်းႁၢင်ႈၼႆႉယဝ်ႉၶႃႈၼေႃႈ၊ ၶႅပ်းႁၢင်ႈၼႆႉ ပိူင်တႅၵ်ႈဝႃႈ မၼ်းပႆႇလႆႈႁဵတ်းၼႆ မၼ်းပႆႇလႆႈႁဵတ်းၼႆ ႁဝ်းၶိုၼ်းမႃး ႁဝ်းၶိုၼ်း ၵမ်းၵၼ်ၼႃႇ ႁဝ်းတေႁဵတ်း ရီႇသႅတ်ႉဝႆႉၵၼ်။ ဢၼ်ၼႆႉ လႆႈသႂ်ႇသီဝႆႉၵၼ်ၼႃႇ။ သင်ၸိူဝ်ႉဝႃႈ ႁဝ်းဢမ်ႇၶႂ်ႈႁဵတ်း ဢမ်ႇၶႂ်ႈမီးသီလႄႈ ႁဝ်းပႆႇၸႂ်ႉတိူဝ်ႉ ပႆႇတႃႉတိူဝ်ႉၼႆ ႁဝ်းၶိုၼ်း ရီႇသႅတ်ႉပႅတ်ႈၼႃႇ။ ၼႆႉပဵၼ်ဢေႃႇရီႇၵျိၼ်ႇၼေႃႇၶႃႈၼေႃႈ။ ပဵၼ်ၸိူင်ႉၼႆ။ သင်ၸိူဝ်ႉဝႃႈ ၶႅပ်းႁၢင်ႈဢၼ်မိူဝ်ႈၵႆႈၼၼ်ႉ ႁဝ်းႁဵတ်းၼႆဝႆႉၶႃႈ ၶွမ်းထိူင်းဢိတ်းၵၼ်ၼေႃႈ။ တေႁဵတ်းလၢႆလၢႆမဵဝ်းၼႃႇ။ ႁဵတ်းသီၼႆႉဝႆႉ ဢဝ်ၶႅပ်းႁၢင်ႈၵူၺ်းၵႃႈ ၶႅပ်းႁၢင်ႈၼႆႉ မိူၼ်ၵၼ်ၵူၺ်းၼႆ ႁဝ်းဝႃႈ ထူၼ်းၵေႃႈလဵဝ်ၵၼ်ၵူၺ်း ၾႆးပဵၼ်ၾႆးပဵၼ်သႅင်ၸိူင်ႉၼႆၵေႃႈ ထူၼ်းလဵဝ်ၵၼ်ၼႆ ႁဝ်းၵေႃႈပီႇတီႈမိူဝ်ႈၵႆႈမႃး ၶိုၼ်းမႃးၽဵတ်ႉၼႆၵေႃႈ ဢူဝ်ႇၶေႇ ဢိင်ၵဝ်ႇၶႃႈ ပႂ်ႉတူၺ်းၶႃႈၼႃႇ။ ၼႆႉၵေႃႈလႆႈၵႃႈ ၸိူင်ႉၼႆ ပဵၼ်ထူၼ်းလဵဝ်ၵၼ်ၵႃႈ။ ၵေႃႈၵႃႈတီႈတၢင်းၼိူဝ်ၼႆႉ မၼ်းတေဢမ်ႇႁဵတ်းပၼ်ၶႃႈၼႃႇ။ တီႈၶွပ်ႇၼႆႉၵေႃႈ မၼ်းၵေႃႈတေဢမ်ႇၶွပ်ႇ မၼ်းၵေႃႈပီႇဢဝ်ၶွပ်ႇမႃးၸွမ်း ယဝ်ႉၵေႃႈ တီႈဢၼ်ပတ်း တဵၵ်းဢၼ်ၼႆႉပတ်းၼႆႉၵေႃႈ မၼ်းတေဢမ်ႇပတ်း ဢၼ်ႁဝ်းၸင်ႇလႆႈမႃးႁဵတ်းထႅင်ႈၵမ်းၶႃႈၼေႃႈ။ ၼႆႉ မိူၼ်ၼင်ႇတီႈၼႆႈၼၼ်ႉ ႁဝ်းတေလႆႈမႃးပတ်း တီႈၼႃႈမိူဝ်ႈၵႆႈၼႆႉ မၼ်းလမ်လမ် တီႈၼႆႈ တီႈဝႃႈ သျႄးတူဝ်းၼႃႇ ၾႆးမၼ်းပႆႇထိုင်လႆႈ မၼ်းလမ်လမ်ဝႆႉ။ ပေႃးဝႃႈၶႂ်ႈႁႂ်ႈၶၢဝ်ၶိုၼ်းၼေႃႈ တူဝ်တဵၵ်းတူဝ်ၼႆႉၶိုၼ်ႈမႃးပတ်း ပတ်း ပတ်းထႅင်ႈၵေႃႈ ၶိုၼ်ႈမႃးမႄးၶွပ်ႇဝႆႉၵေႃႈ တေဢူဝ်ႇၶေႇၵေႃႈၶႃႈၼႃႇ။ ဢေႃႈၶႃႈ သင်ၸိူဝ်ႉဝႃႈ ၶႂ်ႈလႆႈ ၶႂ်ႈရီႇသႅတ်ႉၶိုၼ်းၵေႃႈ ၼႆႉ တူဝ်ၼႆႉၵႅင်ႈၵေႃႈ သင်ၸိူဝ်ႉဝႃႈ ၶႂ်ႈပွၵ်ႈၶိုၼ်းၼႆႉ ၶွၼ်ႇထရူဝ်ႇ Z ဢၼ်ၼႆႉ ၶႃႈႁဵတ်းဝႆႉၶိုၼ်းၼႃႇၼေႃႈ။ ၵေႃႈ ဢၼ်တူၺ်းဝႆႉ ႁဵတ်းထႅင်ႈၵမ်းၼႆႉ တေပဵၼ်မႃးမိူၼ်ၵဝ်ႇ။ ႁဝ်းလႆႈၽရီႇဝိဝ်းတူၺ်းတီႈ လႆႈတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ယဝ်ႉမူတ်းယဝ်ႉၼႆ ၶႅပ်းႁၢင်ႈၼၼ်ႉၼႃႇ ယဝ်ႉမူတ်းယဝ်ႉၼႆ တီႈၼႆႈၶႃႈၼေႃႈ။ ယဝ်ႉမူတ်းယဝ်ႉၼႆ ႁဝ်းမႃး ႁဝ်းတေဢဝ်ဢွၵ်ႇလႃႇၼႆ ႁဝ်းမႃးတူၺ်းတီႈၼၼ်ႈၶႃႈ။ ႁဝ်းတေဢဝ်ဢွၵ်ႇလႃႇၼႆၵေႃႈ တီႈၼႆႈၵႅင်ႈၶႃႈ တဵၵ်းတီႈ ဢႅၵ်ႉသပွတ်ႉ တူဝ်ၼႆႉၶႃႈၼႃႇ။ ႁဝ်းတေတူၺ်းလႆႈဝႃႈ ၶႅပ်းႁၢင်ႈဢၼ်လႂ်ႁဝ်းႁဵတ်း ဢၼ်ႁဝ်းႁဵတ်းၼႆႉ ႁဝ်းတေႁၼ်ဝႆႉသီလမ်လမ်ၼႆႉၶႃႈၼႃႇ သွင်ဢၼ်ၼႆႉ။ ပွင်ႇဝႃႈ ႁဝ်းၶိုၼ်းမႄးသီ မႄးတတ်း မႄးသင်ၶႃႈၼႃႇ တီႈၼႆႈ မၼ်းတေၽရီႇဝိဝ်းၼႆႉ။ သင်ၸိူဝ်ႉဝႃႈ ၶႂ်ႈဢဝ်ဢွၵ်ႇၼႆလႄႈ ပိူင်တႅၵ်ႈ ၶႂ်ႈလႆႈၶႅပ်းႁၢင်ႈၼႆႉၼႆႉ တဵၵ်း ပေႃးႁဝ်းတဵၵ်းဢၼ်ၼႆႉၵေႃႈ မၼ်းတေဢဝ်ၼႆႉဢွၵ်ႇၵႂႃႇၼႃႇ မၼ်းတေဢႅၵ်ႉသပွတ်ႉဢွၵ်ႇၵႂႃႇတၢင်းၼွၵ်ႈၼၼ်ႉ။ သင်ၸိူဝ်ႉဝႃႈ ၶႂ်ႈဢွၵ်ႇသဵင်ႈမူတ်းၼႆၵေႃႈ ၶွၼ်ႇထရူဝ်ႇၵေႃႈ တဵၵ်း တဵၵ်း တဵၵ်းၵေႃႈ တဵၵ်းဢႅၵ်ႉသပွတ်ႉၼႆၵေႃႈ ၵေႃႈၵႂႃႇတင်းသီႇဢၼ်ၼိုင်ႈမၼ်းၵၼ်ၼေႃႈ။ သင်ၸိူဝ်ႉဝႃႈ ၶႂ်ႈဢၼ်လႂ်ဢၼ်ၼိုင်ႈၵူၺ်းၼႆၵေႃႈ တဵၵ်းဢႅၵ်ႉသပွတ်ႉၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းတီႈၾၢႆႇၶႃႈၼေႃႈ။ ၵမ်းၼႆႉ ဢၼ်ႁဝ်းတေႁဵတ်းဢွၵ်ႇၼၼ်ႉ ဢဝ်ၶႅပ်းႁၢင်ႈဢွၵ်ႇၵႂႃႇၼၼ်ႉၵႂႃႇၼႃႇ တီႈၼႆႈၶႃႈၼႃႇ။ မၼ်းတေဢဝ်ၵႂႃႇဝႆႉတီႈလႂ်ၼႆ ႁဝ်းဝႆႉလႆႈတီႈၼႆႈၶႃႈၼႃႇ။ ႁဝ်းလိူၵ်ႈတီႈဝႆႉၼႆႉၶႃႈ။ ဢၼ်ၼႆႉတႄႉ ၶႃႈဝႆႉတီႈ ၼႃႈ တႅတ်ႉသတွပ်ႉၶႃႈ။ တႅတ်ႉသတွပ်ႉဝႆႉ ယဝ်ႉၵေႃႈ ၾူဝ်ႇတႃႇၼၼ်ႉ ၶႃႈတေဢဝ်ဝႆႉၼႂ်းတီႈ တႅမ်ႈၸိုဝ်ႈဢၼ်ၼႆႉဝႆႉ ယဝ်ႉၵေႃႈ မၼ်းတေၵႂႃႇပေႃႇဝႆႉတၢင်းၼႃႈၼေႃႈ။ ႁဝ်းၵေႃႈႁႃဢဝ်ၼႄႉၼႄႉၵႄႈဝႃႈ ၾၢႆႇဢၼ်ႁဵတ်းၼၼ်ႉၼႆႉ တီႈၼႆႈၵေႃႈ ၸိုဝ်ႈၾၢႆႇမၼ်းၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈဢမ်ႇလူဝ်ႇၵႂႃႇယၢႆႉမၼ်းၼႃႇ။ မၼ်းႁဵတ်းၾၢႆႇမႃးၸိုဝ်ႈ တႅမ်ႈမႃးၸိုဝ်ႈၵေႃႈၸိုဝ်ႈၼၼ်ႉ။ သင်ၸိူဝ်ႉဝႃႈ ၶႂ်ႈပိၼ်ႇၵေႃႈလႆႈၼေႃႈၶႃႈ တဵၵ်းတီႈၼႆႈၶဝ်ႈၵႂႃႇ။ ၼႆႉပဵၼ်တႃႇဝီႇတီႇဢူဝ်ႇၶႃႈၼေႃႈ။ ၾၢႆႇတၢင်းၵႂၢင်ႈတၢင်းယႂ်ႇၼႃႇ ၶႃႈၵေႃႈၸႂ်ႉၸိူင်ႉၼႆၵၼ်ၼႃႇ။ သၢႆႉၶႂႃႇလတီႇၼႆႉ ၶႃႈၵေႃႈဢဝ်ၵႂႃႇ ပေႃးတိုၵ်ႉတႅတ်ႈၶႃႈၼႃႇ ပဵၼ်မႃးၸိုဝ်ႈၵေႃႈ ႁိုဝ်ပေႃးၸႅင်ႈၸိူင်ႉၼၼ် တီႈၼႆႈၶႃႈၼႃႇ။ လီႇမိတ်ႉထူႇသၢႆႉၼႆႉ သင်ၸိူဝ်ႉဝႃႈ ႁဝ်းၶႂ်ႈလႆႈသၢႆႉမွၵ်ႈၵႃႈၼႆႉၼႆ ႁဝ်းၶႂ်ႈလႆႈသၢႆႉမွၵ်ႈၵႃႈၼႆႉၵူၺ်းၼႆၵေႃႈ ဢဝ်ႁိုဝ်ၵႂႃႇ ၵေႃႈမၼ်းတေဢမ်ႇပေႃးၸႅင်ႈၼၼ်ႉၶႃႈၼႃႇ တီႈၼႆႈ။ တီႈၼႆႈသမ်ႉ ဢိမိတ်ႉသၢႆႉၼႆႉသမ်ႉ တီႈၼႆႈသမ်ႉ သၢႆႉၼႆႉ ႁဝ်းတေႁိုင်ၾိတ်ႉၵႂႃႇတီႈလႂ်ၼႆ သၢႆႉဢၼ်ၼၼ်ႉၶႃႈၼႃႇ။ ပေႃးႁဝ်းတေတၢင်ႇၾဵတ်ႉပုၵ်ႉၵူၺ်းၼႃႇ ဢမ်ႇဢဝ်ၵႂႃႇလၢင်ႉဢွၵ်ႇ ဢမ်ႇဢဝ်ၵႂႃႇႁဵတ်းဢၼ်ယႂ်ႇၼႆ ပဵၼ်သၢႆႉၼႆႉၵေႃႈလႆႈၶႃႈၼႃႇ။ 2048 ဢၼ်ၼႆႉၵေႃႈ 2048 ၼႃႇ ၼႆႉ ၽိၵ်ႉသႄႇၼႆႉ မၼ်းတေၵႂႃႇၸပ်းဢဝ်တွၼ်ႈတႃႇၾဵတ်ႉပုၵ်ႉၵမ်းလဵဝ်ၶႃႈၼႆႉၼႃႇ။ ၵေႃႈၸႃႉ ၾၢႆႇမၼ်းတေဢမ်ႇပေႃးၼၵ်းၶႃႈၼႃႇ ၾၢႆႇမၼ်းတေဢမ်ႇပေႃးၼၵ်း ၵေႃႈၸႃႉ တၢင်းၸႅင်ႈတေၸႅင်ႈယူႇ ဢၼ်ၼႆႉ တွၼ်ႈတႃႇၼိူဝ်ၾဵတ်ႉပုၵ်ႉၶဝ်ၼႃႇ။ တူဝ်ၼႆႉ ၵေႃႈၸႃႉ ၶႃႈတႄႉၵေႃႈ ႁႂ်ႈဢေႃႇရီႇၵျိၼေႃႇၼၼ်ႉၼႃႇ ၶႃႈဢမ်ႇပေႃးၸႂ်ႉၶႃႈၼႃႇ တီႈၼႆႈ။ ၸိူင်ႉၼႆၵေႃႈ ဢမ်ႇလူဝ်ႇႁႅင်းၶႃႈ ႁဵတ်းၸိူင်ႉၼႆၵေႃႈ ဢေႃႈ ယဝ်ႉၵေႃႈ မီးဝေႃးတႃႇမၢၵ်ႉ ဝေႃးတႃႇမၢၵ်ႉၼႆႉ ၸင်ႇၵွႆႈသပ်းလႅင်းထႅင်ႈတွၼ်ႈၼႃႈၶႃႈၼႃႇ။ ဢၼ်ႁဝ်းတႅမ်ႈလိၵ်ႈသႂ်ႇဝႆႉတၢင်းတႂ်ႈၼႆႉ ဢဝ်လူဝ်ႇၵူဝ်ႇသႂ်ႇဝႆႉတၢင်းတႂ်ႈ ၸင်ႇၵွႆႈႁဵတ်းၼႄထႅင်ႈတွၼ်ႈၼိုင်ႈၶႃႈၼေႃႈ ဢၼ်ၼၼ်ႉ။ ယဝ်ႉၵေႃႈ ပေႃးႁဵတ်းၸိူင်ႉၼႆယဝ်ႉ သဵင်ႈသဵင်ႈၵေႃႈ တဵၵ်းဢႅၵ်ႉသပွတ်ႉ ႁႂ်ႈၵေႃႈဢွၵ်ႇၵႂႃႇၶႃႈၼႃႇ။ ဢၼ်ၼႆႉၶႃႈႁဵတ်းဝႆႉၼႃႇ မၼ်းတေ ပေႃးတဵၵ်းထႅင်ႈၵမ်းၼႆႉ မၼ်းတေမီးသွၼ်ႉၵၼ်ၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈတႅမ်ႈဢွၵ်ႇမႃးထႅင်ႈဢၼ်ၵေႃႈ ၶႂ်ႈႁဵတ်းၶႅပ်းႁၢင်ႈဢွၵ်ႇမႃးထႅင်ႈၵေႃႈ ၶိုၼ်းတဵၵ်းၸိူင်ႉၼႆၵေႃႈလႆႈ။ သင်ၵေႃႈ ရၢႆႉဢူဝ်ႇဝႃႇၼႆႉ ၶိုၼ်းၵႂႃႇတဵင်ၼိူဝ်ၼၼ်ႉၼႆႉၵေႃႈ ဢၼ်ၼႆႉၶႃႈတေႁဵတ်းၼႃႇ။ သင်ၸိူဝ်ႉဝႃႈ မၼ်းမိူဝ်ႈၵႆႈ ဢမ်ႇလႆႈႁဵတ်းဝႆႉတႄႉၵေႃႈ မၼ်းတေဢွၵ်ႇမႃးႁႅင်းတဵၵ်းၼိုင်ႈၵေႃႈ ဢူဝ်ႇၶေႇၶႃႈၼႃႇ။ ဢဝ်ၶႃႈ ဢဝ်ၵႂႃႇတူၺ်းၶႃႈၼႆၶႃႈၼႃႇ။ ၶႅပ်းႁၢင်ႈဢၼ်ၶႃႈႁဵတ်းယဝ်ႉဝႆႉၸိူင်ႉၼၼ်ၼႃႇၶႃႈၼႃႇ။ ၵေႃႈတေပဵၼ်ၸိူင်ႉၼႆ ၵေႃႈပေႃးလႆႈမႃးၵေႃႈ တေပဵၼ်ၸိူင်ႉၼႆၶႃႈၼႃႇ။ ၶႅပ်းႁၢင်ႈၼၼ်ႉ ၵေႃႈတေဢွၵ်ႇမႃးပဵၼ်ၸိူင်ႉၼႆ။ မၼ်းတိုၼ်းၸႅင်ႈၶႃႈၼႃႇ။ မၼ်း ၶႂႃႇလတီႇမၼ်းတူၵ်းၶႃႈၼႃႇ။ ပဵၼ်ၸိူင်ႉၼႆ။ ဢေႃႈၶႃႈ ၵေႃႈ တွၼ်ႈၼႆႉၵေႃႈ ႁဝ်းၶႃႈတေၵႂႃႇမွၵ်ႈၵႃႈၼႆႉလႄႈ ထႅင်ႈတွၼ်ႈၼႃႈၼၼ်ႉ ၶႃႈတေမႃးသပ်းလႅင်းဝႃႈ တေသႂ်ႇၸိူင်ႉၼႆၼႆ တေႁဵတ်းႁိုဝ်ၼႆၶႃႈၼႃႇ။ မိူၼ်ၸိူင်ႉၼႆ တႅမ်ႈၸိုဝ်ႈသႂ်ႇဝႆႉၸိူင်ႉၼၼ်ၼၼ်ႉၶႃႈၼႃႇ။ မၼ်းၵေႃႈတေမီးလၢႆးႁဵတ်းမၼ်းၵေႃႈၼႃႇ။ ႁဵတ်းၼႆၼႆၵေႃႈ ၶႃႈဢဝ်သႂ်ႇမႃးၵူႈဢၼ်ၵူႈဢၼ်ၼၼ်ႉ။ ဢေႃႈၶႃႈ ၸွမ်းၼင်ႇၶလိပ်ႉၼႆႉၵေႃႈ ၶႃႈတေယွၼ်းၵိုတ်းလိုဝ်ႈဝႆႉမွၵ်ႈၵႃႈၼႆႉၵွၼ်ႇၶႃႈ။ သင်ၸိူဝ်ႉဝႃႈ ၶလိပ်ႉၸိူဝ်းၼႆႉၼႆႉ ပၼ်ၽွၼ်းလီ တႃႇပီႈပီႈၼွင်ႉၼွင်ႉၶဝ် ဢၼ်ၶဝ်ႈမႃးလဵပ်ႈႁဵၼ်းၼႆႉ ၶႅၼ်းတေႃႈ ၸွႆႈသျႄး ၸွႆႈတဵၵ်းလၢႆႉ ၸွႆႈသပ်ႉသၶရၢႆႉပၼ်တီႈၶျွင်ႈယူႇထုပ်ႉႁဝ်းဢိတ်းၶႃႈၼေႃႈ။ ၵေႃႈၼႆႉၵေႃႈတေပဵၼ်ႁႅင်းၸႂ်တွၼ်ႈတႃႇၵူၼ်းႁဵတ်းၶလိပ်ႉတေႃႇတေႃႇၶႃႈၶႃႈ။ ၶႃႈ ၵေႃႈမႂ်ႇသုင်ၵၼ်တင်းသဵင်ႈၶႃႈၼေႃႈ။